ၸႂ်ၵူၼ်းဢမ်ႇႁူမ်ႇထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်း လႄႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ပီႈၼွင်ႉတၢင်း ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် လုၵ်ႈလၢင်းလုၵ်ႈလၢၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းၽိတ်ႉၼင်ႇၼႆ တၵ်းတေလႆႈဢဝ်လၢႆးႁႆႇၵွင်မွင်းတႆး ၽိင်ႈထုင်းပၢႆးမွၼ်း လႆႈလွင်ႈႁႆႇလွင်ႈတိုင်ႇ ပီႇၸေႇ ဢယေးယႃႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ မိူဝ်ႈၼႆႉၵေႃႈ ၼင်ႇတီႈလႆႈတုၵ်းယွၼ်းၵၼ်မႃး လႆႈဢဝ်လၢႆးႁႆႇၵွင်ၵႃႈၼူၵ်ႉ လေႃႇမုၼ်တူၼ်ၸႂ်ပၼ်သေလႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႅၼ်းတေႃႈ ယိၼ်းလီသေၵမ်း ယင်းလူၺ်ႈမုၼ်ၶမ်း ၸဝ်ႈပေႃႈမွင်း။ ၵူၼ်းမွင်း ပႂ်ႉထႃႈပေႃႈယွင်ႈၶႃႈဢေႃႈ ၶႃႈၼေႃႈ။ ပီႈၼွင်ႉတႆးႁဝ်း ဢွၼ်ၵၼ်ပၢႆႈယၢၼ်မိူင်းႁဝ်း မိူဝ်းသဝ်းထုင်ႉမိူင်းပိူၼ်ႈတင်းၼမ်။ သင်ၸၢင်ႈပဵၼ်လႆႈ ၸိုင်ႁႂ်ႈတႆးႁၵ်ႉပႅင်းႁၵ်ႉမၼ်း ၸိုင်ႁဝ်းယူႇတဵမ်ပီ။ မိူင်းၸိုင်ႈတႆးၼႆႉ မီးငိူဝ်ႈမီးၶွၼ်ႈ ၵၢၼ်တႃႇလဵင်ႉၵုမ်လႆႈ တူၺ်းပုင်ႇၵွင်ၶဝ်မီးၸိုဝ်ႈ။ သင်ဝႃႈႁဝ်းသွမ်ႈႁဝ်းၽူဝ် ၽႅၼ်ႇလိၼ်ၸိုင်ႈတႆးၵွင်သူႇသၼ်ႇ ဝီႈမုင်ႈတူၺ်းႁၼ်ၶဝ် ၶဝ်ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပူဝ်ႇတွင်ႈထၢမ်တိုင်ပၢင်း ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင်ၶဝ် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တွင်ႈတၵ်ႉတွင်ႈထၢမ် တၢင်းပီႈၼွင်ႉ တၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ မီးလွင်ႈတွင်ႈတၵ်ႉ တေတႅမ်ႈတၢင်ႇ တေတွင်ႈထၢမ် တွင်ႈတၵ်ႉတႅမ်ႈတၢင်ႇတွင်ႈထၢမ် ပဵၼ်လိၵ်ႈတႆး လိၵ်ႈထႆး လိၵ်ႈဢင်းၵိတ်ႉဝႆႉလႆႈ ဢမ်ႇဝႃႈတၢင်းၾဵတ်ႉပုၵ်ႉ တၢင်းမႅတ်ႉသဵတ်ႉၸႃႇ တၢင်းလၢႆး ဢမ်ႇဝႃႈတၢင်းတိၵ်ႉတွၵ်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးလွင်ႈတိူင်ႇပၢင်ႇ ႁိပ်းၼႅတ်ႉဢိတ်းၼိုင်ႈ ပေႃႈၸေးလေး တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇလႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 6 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ႁပ်ႉၶၢမ်ႇဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၼႂ်းဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ် 7 ပဵၼ်လိူၼ်မႃႉၶမ်ႈ ၵူၼ်းဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ လိူၼ် 7 လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈၶႃႈ။ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 7 ၸွင်ႇလႆႈ လီၵူဝ်ၵႆႇတႆႈၼႃႇၶႃႈ။ မိူၼ်ၼင်ႇလိူၼ် 7 လပ်းၼႆႉ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ လိူၼ်ၵိၵ်ႈလပ်း ၵူပ်ႉလပ်း 14 ၶမ်ႈ ဝၼ်းၼၼ်ႉ ႁႂ်ႈတႆႈပႅတ်ႈၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း သွင်ၵေႃႉၽူဝ်မေးၵေႃႈသွင်ၸုမ်း သၢမ်ၵေႃႉပေႃႈမႄႈလုၵ်ႈၵေႃႈသၢမ်ၸုမ်း သီႇၵေႃႉပေႃႈမႄႈလုၵ်ႈၵေႃႈသီႇၸုမ်းသေလႄႈ တႆႈမိူဝ်ႈလဵဝ်ၶိင်ႇလဵဝ်ၵၼ်ၵေႃႈလႆႈ။ တႆႈၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းဝၼ်းတၼင်းလႃး ဝၼ်းၸၼ် တီႈ 15 လိူၼ် 8 မႂ်ႇၶိုၼ်ႈ 1 ၶမ်ႈ 8 ပထမ ဝၼ်းၼၼ်ႉ တႆးဢဝ်ၶိုၼ်း ပဵၼ်ၽွၼ်းလီၽွၼ်းၵျႃႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ ပႅၵ်ႇသမ်ႉဝႃႈ ပဵၼ်ဝၼ်းၽိတ်ႈသေတႃႉၼႆၵေႃႈ ၵွပ်ႈပိူဝ်ႈပဵၼ်ဝၼ်းပႅတ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈဢမ်ႇလီ တေၸႃႉလူင်းမိုဝ်းႁဵတ်းႁႅၵ်ႈ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းသႂ်ႇ ယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ၽဝ်ႁႆႈပဝ်ႇထၢၼ်ႇ ၽဝ်ထုၼ် ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ၽီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၶဵဝ်ႈၸႃး လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵွႆႇ ၽႆးၸပ်းတဵၼ်းတႆႈ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး တၢင်းယူႇလီမၢၵ်ႈမီး တႆႈႁႃလွင်ႈၼႃႈၵၢၼ်ၼႃႈငၢၼ်း တႆႈႁႃတၢင်းႁၵ်ႉတၢင်းပႅင်း တႆႈႁႃတၢင်းႁိူဝ်ႈလႅင်း တႃႇဝုၼ်ႇပုၼ်ႈၽွၼ်း တေလႆႈၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ ၼႂ်းဝၼ်းလိူၼ် 7 လပ်း တႃႇတီႈတေတႆႈ ၼႂ်းလိူၼ် 8 မႂ်ႇပထမၼႆၵေႃႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃး ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၼၼ်ႉ တေပဵၼ်ဝၼ်းဢထမိပုၵ်ႉၸေႃႇ ဢထပွင်ႇဝႃႈပႅတ်ႇ ဝၢႆးသေပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈလွၼ်ႇၵႂႃႇ မိူဝ်ႈၽွင်းယၢမ်းဝၼ်းဝိသႃၶပုၵ်ႉၸေႃႇၼႆလႄႈ ပိူၼ်ႈၵေႃႈလႆႈႁႅၼ်း တႃႇဝုၼ်ႇပုၼ်ႈၽွၼ်း မီးပၢင်သွမ်း တေဢဝ်လိူၼ် ပေႃးပဵၼ်ပထမဝႃႇၼေႃႈ၊ ပေႃးပဵၼ်ပထမဝႃႇ လိူၼ် 8 ႁူဝ်လဵဝ်ၵေႃႈ လိူၼ် 6 မူၼ်း၊ ပေႃးပဵၼ်တုတိယဝႃႇၵေႃႈ တေပဵၼ်လိူၼ် 7 မူၼ်း။ တေဢဝ်ၼၼ်ႉမႃး တေႃႇပေႃးထိုင်ဝၼ်းလိူၼ်လွင်ႈ 8 ၶမ်ႈၼၼ်ႉၵေႃႈ ပဵၼ်ၽွင်းယၢမ်း မီးပွႆးတႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်းပွင် လူႇၵၢပ်ႈဢၢပ်ႈပၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈသေလႄႈ ပိူၼ်ႈမႃးသၢင်းၵျူဝ်ႇၵၼ် ၼႂ်းဝၼ်းလိူၼ် 6 လွင်ႈ 8 ၶမ်ႈ ဢမ်ႇၼၼ် လိူၼ် 7 လွင်ႈ 8 ၶမ်ႈ မွင်ပီ ပီႈၼွင်ႉႁဝ်းၶႃႈၼေႃႈ။ ပထမဝႃႇၵေႃႈ တေပဵၼ်လိူၼ် 6 လွင်ႈ 8 ၶမ်ႈ၊ တုတိယဝႃႇၵေႃႈ တေပဵၼ်လိူၼ် 7 လွင်ႈ 8 ၶမ်ႈ၊ ပိူၼ်ႈႁွင်ႉဝႃႈ ဢထမိပုၵ်ႉၸေႃႇ ဝၼ်းတီႈသၢင်းၵျူဝ်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵွႆႇၽႆးၸပ်းတဵၼ်းတႆႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈၽိတ်ႈပၢင်း ပူႇၸေႃႇလႆႈ ပေႃးပဵၼ်တီႈၵျွင်းၶႃႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ ၸိူဝ်းၸႃႉတေလူႇသၢင်ႈၵၢၼ်းၵမ်ဝႃႇ ၸႃႉၸိူဝ်းၼႆႉၶႃႈၼေႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသရပီးဝႃႈ တၢင်းဝၢၼ်ႈမွၼ်းဝႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ၵမ်ပႅင်းဝႃႈ ၸႃႉၸိူဝ်းၼႆႉ တၢင်းမႄႈဢွၼ်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉမႄႈၸူဝ်ႈ သၼ်သၢႆးၼႆႉၵေႃႈ ၵႂႃႇတီႈဝဵင်းၵုမ်ၵၢမ်ၵေႃႈ ၸမ်ၼႃႇၶႃႈ။ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉလွၼ်ႉၸၼ်ႇ ပီႈၼွင်ႉၼွင်ႁွႆ ၸႃႉၸိူဝ်းၼႆႉၶႃႈ။ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇၶႃႈ။ ဢမ်ႇၼၼ်ၵေႃႈ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈ တီႈၼၼ်ႈၶႃႈ။ တီႈၵဝ်ႇတီႈၵျွင်းၸွမ်တွင်း သႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်း ၵႂႃႇဝႆႈပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႈ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတၢင်းၵျၢင်ႉၵမ် ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇယူႇတီႈလႂ်ၵေႃႈယဝ်ႉ တူၵ်းယူႇဝၢၼ်ႈမိူင်းလႂ်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ ဢွၼ်တၢင်းတီႈတေမီးပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉၵေႃႈ ၼႂ်းမိူင်းၵူၼ်းၵေႃႈ ၽုၵ်ႇၶုၵ်းၶူၼ်ႉဝူၼ်ႉလႆႈၼေႃႈ။ တၢင်းၵျၢင်ႉလီၵမ်လီၶႃႈ ဢမ်ႇဝႃႈပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်းၶႃႈ ပိူၼ်ႈၵေႃႈမီးတၢင်းၵျၢင်ႉလီၵမ်လီ ၶွင်ၽႂ်ၶွင်မၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၽွင်းယၢမ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုတ်ႉထသႃႇသၼႃႇယဝ်ႉ ယႃႇၶေႇၶျႃႇ မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃး မီးတြႃး မီးသင်ႇၶႃႇ ဢေႃးဝႃႇတတြႃး ၵဵဝ်ႇၸႃးၽိုၼ်ၽႄႇၶႃႈ။ ပိူၼ်ႈၵေႃႈၽႄႇမႃးတၢင်းမိူင်းၵလႃး တၢင်းမိူင်းယဝ်ႉ ၽႄႇမႃးတၢင်းမိူင်းမၢၼ်ႈ မႃးတၢင်းမိူင်းတႆး မႃးတၢင်းမိူင်းထႆး ၵေႃႈတေၽႄႇၵႂႃႇၵူႈတီႈၵူႈတၢင်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ဢမ်ႇလႆႈမီးမႃးမိူဝ်ႈဝႃးမိူဝ်ႈသိုၼ်းၵူၺ်း ပီႈၼွင်ႉႁဝ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီၶႃႈ။ တေမီးသႃႇသၼႃႇမဵဝ်းလဵဝ်ၵေႃႈဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပေႃးဢမ်ႇမီးၽိင်ႈထုင်းတၢင်းႁၢင်ႈလီ ပေႃးဢမ်ႇမီးတၢင်းၵျၢင်ႉလီၵမ်လီ တႃႇပုၼ်ႈပုၼ်ႈၽွၼ်းဝႃႈ ၵူၼ်းၼႂ်းမိူင်းၶူင်းၵၢင် တႃႇတီႈတေၽုၵ်ႇသွမ်ႈၵႃႉၶၢႆ မၼ်းတၵ်းတေလႆႈမီးၶႃႈ ၼႂ်းပၵ်းလႄႈၼႂ်းပိူင် တၢင်းပဵၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးၵူၼ်းႁဝ်းၵူႈၵေႃႉၵေႃႉ ၵႂႃႇယူႇၵျွင်းတၢင်းသဵင်ႈ ဢမ်ႇမီးၽႂ်ႁဵတ်းႁႆႈႁဵတ်းၼႃး ဢမ်ႇမီးၽႂ်ၵဵဝ်ႇၸႃးလွင်ႈၵႃႉလွင်ႈၶၢႆ ဢမ်ႇမီးဢလၢင်း ဢမ်ႇမီးဢမျၢတ်ႈယဝ်ႉၼႆၵေႃႈ မိူင်းၵူၼ်းႁဝ်းၵေႃႈယူႇဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽွၼ်းလီၵုသူဝ်ႇလႄႈဢၵုသူဝ်ႇ ႁဝ်းတေႁဵတ်းႁၢင်ႈသၢင်ႈပွင်လႆႈၼၼ်ႉၵေႃႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇၶႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႆႉၶႃႈ မီးငိုၼ်းမီးၶမ်းၶႃႈ မီးႁၢင်ႈလီ မီးႁၢင်ႈၸႃႉၶႃႈ မီးဢမျၢတ်ႈ မီးဢလၢင်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼႂ်းလေႃးၵတြႃး တင်းပႅတ်ႇယိူင်ႈပႅတ်ႇပိူင်ၼႆႉၶႃႈ မီးလပ်းသိင်ႇၵေႃႈ တေလႆႈမီးမိူင်းလႅင်းၶႃႈ၊ မီးယွင်ႈမီးဢၢမ်းၵေႃႈ တေလႆႈမီးၵႃႉၸိုဝ်ႈၶၢႆသဵင်ၶႃႈ၊ မီးႁၵ်ႉၵေႃႈ တေလႆႈမီးၸင်းၶႃႈ။ မၼ်းပဵၼ်ၼင်ႇၼႆ ၼႂ်းမိူင်းၵူၼ်း။ ၵူၺ်းၼႃႇဝႃႈ ၼႂ်းမိူင်းၵူၼ်းဢၼ်ဝႃႈၼၼ်ႉ ပေႃးႁဝ်းလႆႈႁဵတ်းႁၢင်ႈသၢင်ႈပွင်ဝႆႉ ဢမ်ႇဝႃႈ တႃႇၼ သီႇလ ၽႃႇဝၼႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေယဵၼ်းပဵၼ်ၵုသူဝ်ႇတၢင်းတီႈလီသေလႄႈ ၵုသူဝ်ႇၼၼ်ႉ ၸႂ်ႉလႆႈၸၢမ်းလႆႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၵေႃႉလႂ်ဢမ်ႇလႆႈႁဵတ်းႁၢင်ႈသၢင်ႈပွင်ဝႆႉၵေႃႈ မိူင်းၵူၼ်းၵေႃႈၶၢၼ်ၸႂ်ၶႃႈ၊ မိူင်းၽီၵေႃႈ ဢမ်ႇလူဝ်ႇလႆႈထၢမ်ႁႃၶႃႈ။ ပဵၼ်ၽီၽၢၼ်ပီႈၽၢၼ်ၼွင်ႉ ပဵၼ်ပိၵ်ႉတူပိၵ်ႉတႃဝႃႈ သူပ်းမိူၼ်ၼင်ႇႁူးၶဵမ် ၶႂ်ႈၵိၼ်ၵေႃႈၵိၼ်လႆႈဝႃႈၼၼ်ၼေႃႈ။ ပဵၼ်ၽီၽၢၼ်ပီႈၽၢၼ်ၼွင်ႉ မၼ်းပဵၼ်ၼင်ႇၼႆၶႃႈ။ ၵူၼ်းႁဝ်းထိုင်လႆႈၼပ်ႉယမ် ပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇၶိူဝ်းတႆးႁဝ်းၼႆႉ တီႈႁဝ်းလႆႈၼပ်ႉယမ်ၵၼ်ၶႃႈ။ ႁဝ်းၼပ်ႉယမ်ၵႃႇထႃႇ ၼပ်ႉယမ်ဢႃႇၸရိယႃႇ ဢမ်ႇဝႃႈပဵၼ်လၽွႆးၵေႃႈယဝ်ႉ ဢမ်ႇဝႃႈပဵၼ်ၽယွင်းၵေႃႈယဝ်ႉ ဢမ်ႇဝႃႈပဵၼ်တဵၼ်းပဵၼ်ဢၢင်းၵေႃႈယဝ်ႉ ဢမ်ႇဝႃႈၵၢၼ်သမ်ႇလၢႆးၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်းၵၢပ်ႈပၢၼ်ၼၼ်ႉၶႃႈ။ ဝၢၼ်ႈၽႂ်ဝၢၼ်မၼ်း မိူင်းၽႂ်မိူင်းမၼ်းလူး ပီႈၼွင်ႉႁဝ်းၶႃႈ။ ဝၢၼ်ႈၼႆႉ ပေႃးမီးၽူႈၶႅၼ်ႇလူင်ႉလႅၼ်ႇ မၼ်းၵေႃႈတေဢမ်ႇမီးၽႂ်လႂ်ႁတ်းမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းလူး။ ဢူဝ်ႈ ဝၢၼ်ႈၼႆႉမီးသြႃႇတီႈလီၼႃႇ ပိူၼ်ႈၶႅၼ်ႇၼႃႇ ပိူၼ်ႈမီးၵႃႇထႃႇတီႈလီ ပိူၼ်ႈသမ်ႇလၢႆးၵေႃႈၶႅၼ်ႇၼႃႇ ပိူၼ်ႈမီးၶွင်လီထႅင်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေဢမ်ႇႁတ်းမႃးပေႉၵိၼ်ၵူၼ်းၼႂ်းဝၢၼ်ႈလူး။ ႁိူၼ်းၼၼ်ႉၵေႃႈမိူၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ႁိူၼ်းလႂ်မီးၼၢင်းယိင်းလၢႆလၢႆ မီးၵူၼ်းၸၢႆးဝႆႉၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ မီးၶႃႈ။ ၵမ်းၵေႃႈၶႂ်ႈၵၼ်ႉလဵၼ်ႈ မႂ်းၵေႃႈၵၼ်ႉ ၵဝ်ၶႂ်ႈၸၼ် မႂ်းၵေႃႈၸၼ်။ မီးၼၢင်းယိင်းတေမၢၼ်းလုၵ်ႈလၢႆၽႂ်ၵေႃႈ ၵွႆးယဝ်ႉလႃႈ၊ တေပဵၼ်ၵူၼ်းလုၵ်ႈၵၢင်လၢႆၵေႃႈယဝ်ႉလႃႈ ၼၼ်ႉလူး။ ပေႃးဢမ်ႇမီးသင်မႃးၵႅတ်ႇၶႄပၼ်ၵူၼ်းၸၢႆး ပေႃးၸိူင်ႉၼင်ႇၼၼ် ပိူၼ်ႈလႄႉၵၼ်ပေႉၵိၼ်ၼၢင်းယိင်း လႄႉၵိၼ်ပေႉၵိၼ်လုၵ်ႈၵိၼ်မေး မွင်ၵေႃႉဢမ်ႇပွင်ႇၸႂ် ၵဝ်ၶႅၼ်ႇသေမႂ်း ႁႅင်းသေမႂ်း ထုပ်ႉပေႃႉႁႅမ်ငႅၼ်းတေႃႇလုၵ်ႈတေႃႇမေး ဢၼ်ၼၼ်ႉမၼ်းပဵၼ်ပုၼ်ႈၽွၼ်းလီ ပိူင်ႁိူင်းၵိူင်းမိူၵ်ႈလိူင်ႇၼႂ်းၶေႃႈပႃႇၼႃႇတိပႃႇတႃႇယဝ်ႉ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်းၼႆႉ ပိူၼ်ႈသမ်ႇလၢႆးတဵမ်တူဝ် တႄႇဢဝ်ၵွၵ်းႁူဝ် တေႃႇပေႃးထိုင်ပၢႆတိၼ်သေတႃႉၼႆၵေႃႈ ပိူၼ်ႈပေႉၵိၼ်လုၵ်ႈၵိၼ်မေး ၵူၺ်းၼႃႇ ပိူၼ်ႈဢဝ်တၢင်းၶႅၼ်ႇလူင်ႉလႅၼ်ႇပိူၼ်ႈၼၼ်ႉ ၵႅတ်ႇၶႄပၼ် ဢမ်ႇႁႂ်ႈဢၼ်ႇတရႄႇၽေးၶဵၼ် ဢမ်ႇႁႂ်ႈယၢၼ်ႇသူႇၼၼ်ႉ မႃးပေႉၵိၼ်ၵူၼ်းၼႂ်းဝၢၼ်ႈၼႂ်းမိူင်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၵဵဝ်ႇလူၺ်ႈလွင်ႈဝႃႇသၼႃႇတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ တၢင်းပဵၼ်ၵူၼ်းႁဝ်း တေမီးဝႃႇသၼႃႇတီႈလီ ၵုသူဝ်ႇတီႈလီ ဢၼ်ဝႃႈၼၼ်ႉၵေႃႈ မၼ်းယူႇတီႈမိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၽူႈပဵၼ်ပေႃႈပဵၼ်မႄႈ ဢမ်ႇႁူႉဝႃႈ ပႃႇရမီႇပဵၼ်ၼင်ႇႁိုဝ် ဝႃႇသၼႃႇပဵၼ်ၼင်ႇႁိုဝ် ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ် ၶႃႈႁဝ်းတေၶႆႈၼႄၶႃႈ ဝၼ်းမိူဝ်ႈၼႆႉ။ မိူၼ်ၼင်ႇၵၢပ်ႈပၢၼ်မိူဝ်ႈၽွင်းယၢမ်း မၼ်းပဵၼ်ၽွၼ်းလီ မိူၼ်ၼင်ႇလၽွႆးၼႆႉၶႃႈ ပီႈၼွင်ႉႁဝ်းၶႃႈ။ လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယဝ်ႉၵေႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်ဢၢင်းၼႂ်းၵၢပ်ႈပၢၼ်ၼၼ်ႉၶႃႈ။ ပဵၼ်ဢၢင်းႁဵတ်းပဵၼ်လၽွႆး ဢဝ်မတ်ႉၶေႃးလုၵ်ႈဢွၼ်ႇဝႆႉ။ ၸိူဝ်ႉၸၢတ်ႈတိုၵ်ႉၵိူတ်ႇမႃးမႂ်ႇ ၸိူဝ်ႉၸၢတ်ႈတိုၵ်ႉလႄႇတိုၵ်ႉလဝ်းယူႇၼႄႇ ဢဝ်ၵုင်ႇၵွၼ်ႇသႂ်ႇထူင် လႄႇပိုတ်းၼူၵ်ႉပိုတ်းၼူ လႄႇယူႇၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵၢင်တူင်ႈၵၢင်ၼႃးၼႄႇ ၸၢတ်ႈၸိူဝ်းၼႆႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလႄႈ လပ်းၽွႆႈ ၵေႃႈယၢမ်ႈမီးၵုင်ႇမီးမုၼ်ၶိုၼ်ႈမႃးယဝ်ႉ။ မၼ်းမီးၼႃႈႁိူၼ်းၼိုင်ႈၶႃႈၼေႃႈ။ ပိူၼ်ႈသွင်ၵေႃႉၽူဝ်မေး မီးလုၵ်ႈၸၢႆးဢွၼ်ႇၵေႃႉလဵဝ်ၶႃႈ။ ၵူၺ်းၼႃႇဝႃႈ ပိူၼ်ႈဢမ်ႇႁၼ်တၢင်းဢယေးယႂ်ႇ ၵဵဝ်ႇလူၺ်ႈလွင်ႈဝႃႇသၼႃႇတၢင်းပဵၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈလွင်းသွမ်း ၸႃႉၸိူဝ်းၼႆႉၶႃႈ။ ၵူၺ်းၼႃႇ ပိူၼ်ႈမီးတၢင်းၶတ်းၸႂ်ၵေႃႈ ဢလူဝ်း ဝၼ်းၽိတ်ႈပိူၼ်ႈၵေႃႈဢမ်ႇလိုဝ်ႈ ဝၼ်းသိၼ်ဝၼ်းၽြႃးပိူၼ်ႈၵေႃႈဢမ်ႇလိုဝ်ႈၶႃႈ။ ႁဵတ်းႁၢင်ႈသၢင်ႈပွင်ထူၼ်ႈ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈလုၵ်ႈၸၢႆးဢွၼ်ႇပိူၼ်ႈ ပိူၼ်ႈၵေႃႈဢမ်ႇလႆႈ ဢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇလႆႈႁဵတ်းၵၢၼ်လီၵေႃႈ မူႇၵုသူဝ်ႇၼႆလႄႈ ၵူၺ်းၼႃႇဝႃႈ ပိူၼ်ႈၵေႃႈမီးတၢင်းသတ်ႉထႃႇတေႃႇပုတ်ႉထသႃႇသၼႃႇယူႇဝႃႈ ပိူၼ်ႈဢဵၼ်းဢၢၼ်းတီႈတေဢဝ်လုၵ်ႈပိူၼ်ႈၼႆႉ ႁဵတ်းသၢင်ႇလွင်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလုၵ်ႈၸၢႆးဢွၼ်ႇပိူၼ်ႈ ဢသၢၵ်ႈတိုၵ်ႉတေလႆႈ 10 ပီၼၼ်ႉၼႆၵေႃႈ ဢဝ်ၵႂႃႇဢၢပ်ႈယူႇၵျွင်းၶႃႈ။ ဢဝ်ၵႂႃႇဢၢပ်ႈယူႇၵျွင်း ပေႃႈတင်းမႄႈၵေႃႈ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝႃႇသၼႃႇၶွင်လုၵ်ႈၼၼ်ႉ ဢမ်ႇထုၵ်ႇၶႃႈ ဢမ်ႇထုၵ်ႇ တႃႇတီႈတေလႆႈပဵၼ် တႃႇတီႈတေလႆႈပဵၼ်သၢင်ႇလွင်း တႃႇတီႈတေလႆႈဝႆႉၼုင်ႈသၢင်ႇၵၢၼ်းၽႃႈလိူင်ၼႆလႄႈ ၼႂ်းၽွင်းယၢမ်းတိုၵ်ႉတေလႆႈပဵၼ်သၢင်ႇလွင်းၼၼ်ႉၶႃႈ လုၵ်ႈၸၢႆးဢွၼ်ႇပိူၼ်ႈၼႆႉၵေႃႈ ပိူၼ်ႈမီးတႆးၵေႃႉယူႇသီႇႁႃႈၵေႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ လုၵ်ႈၸၢႆးၶွင်ပိူၼ်ႈၼႆႉ ၵွပ်ႈပိူဝ်ႈပေႃႈတင်းမႄႈၼၼ်ႉ ဢမ်ႇယုမ်ႇယမ် ဢမ်ႇၼပ်ႉယမ် လွင်ႈၵူဝ်းၵႂၢႆႇ လွင်ႈတဵၼ်း လွင်ႈဢၢင်း လွင်ႈၵႃႇထႃႇ ပိူၼ်ႈဢမ်ႇၼပ်ႉယမ်ႁေမဵဝ်း မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တႆးၵေႃႉတႆးသေႈ လုၵ်ႈၸၢႆးဢွၼ်ႇပိူၼ်ႈၼၼ်ႉ ပိူၼ်ႈၼပ်ႉယမ်ၶႃႈ။ ပေႃႈမႄႈပိူၼ်ႈ ဢဝ်လပ်းၽွႆးႁွႆႈပၼ်ၶေႃးဝႃႈ ၶွင်သုင်းသွင်ႇ ဢဝ်ဝႆႉၵိုၵ်းၼိူဝ်ႉၵိုၵ်းတူဝ်ဝႃႈ ၵူဝ်ဝႃႈလုၵ်ႈလၢင်းၼၼ်ႉ ၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈၶဝ်လႄႇလႄႇလဝ်းလဝ်း ၵႂႃႇၼႂ်းထိူၼ်ႇၼႂ်းၶိူဝ်း ၵေႃႈတေဢမ်ႇလႆႈမီးၽီလၵ်ႉဢဝ်သိူင်ႇသိမ်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေဢမ်ႇလႆႈၵႂႃႇၺႃးၽေးမိတ်ႈလႅဝ်းၵွင်ႈၵၢင်ႇ တေဢမ်ႇလႆႈၺႃးမၢၵ်ႇတႅၵ်ႇဢီႈသင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႆးၵေႃႉတႆးသေႈ ဝၼ်းၼၼ်ႉ ၵႂႃႇၸွမ်းၵၼ်ယူႇသီႇၵေႃႉ ပီႈၼွင်ႉႁဝ်းၶႃႈ။ တႆးၵေႃႉသၢမ်ၵေႃႉ ပိူၼ်ႈမီးလပ်းၽွႆး ၵိုၵ်းၼိူဝ်ႉၵိုၵ်းတူဝ် ပီႈၼွင်ႉႁဝ်းၶႃႈ။ ဢလိူၵ်ႈဢလႄႇ ဝၼ်းၼၼ်ႉ ၵႂႃႇလႄႇၼႂ်းပႃႇၼႂ်းထိူၼ်ႇ ႁိမ်းႁွမ်းဝၢၼ်ႈ ၵႂႃႇၺႃးမၢၵ်ႇတႅၵ်ႇ ပီႈၼွင်ႉႁဝ်းၶႃႈ။ ၵႂႃႇၺႃးမၢၵ်ႇတႅၵ်ႇ လုၵ်ႈဢွၼ်ႇမၼ်း ပႆႇႁူႉၵႂၢမ်းၵူၼ်း ယူႇထၢင်ႇဝႃႈပဵၼ်ဢီႈသင်ၼႆ ၵဵပ်းမႃး ၵဵပ်းမႃးယဝ်ႉၵေႃႈ မႃးဝႃႈ ႁဝ်းၽႄယၢမ်းၵၼ်ၼေႃႈ ၼၼ်ႉၼေႃႈ တၢင်းႁူႉၶွင်လုၵ်ႈဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူႉၶွင်လုၵ်ႈဢွၼ်ႇ ၵွပ်ႈပိူဝ်ႈဝႃႈပဵၼ်ၵပီႇၸွမ်းၵၼ်လူး သီႇႁႃႈၵေႃႉ ပႃးၵၼ်ၵႂႃႇ ဝၼ်းၼၼ်ႉ ၵႂႃႇၸွမ်းၵၼ်ယူႇသီႇၵေႃႉ သၢမ်ၵေႃႉ လႆႈသႂ်ႇလပ်းၽွႆး လႆႈႁွႆႈလပ်းၽွႆးၵႂႃႇ။ ၵမ်းၼၼ်ႉၵေႃႈ မႃးယူႇတီႈႁိမ်းၽင်ႇႁိုၵ်း ပီႈၼွင်ႉႁဝ်းၶႃႈ။ မႃးယူႇႁိမ်းၽင်ႇႁိုၵ်းယဝ်ႉၵေႃႈ သၢမ်ၵေႃႉၼႆႉ တေၽႄဢွၼ်တၢင်း ဢဝ်မၢၵ်ႇႁိၼ်ၼႆႉ မႃးတွႆႇသႂ်ႇမၢၵ်ႇတႅၵ်ႇ ဢဵၼ်းဢၢၼ်းတီႈတေၽႄယၢမ်း တေမႃးႁဵတ်းၼူၽႆး တေဢဝ်မႃးၸႂ်ႉၼႂ်းပွႆးသၢင်ႇလွင်း ၼင်ႇၼႆလူး။ လုၵ်ႈဢွၼ်ႇသၢမ်ၵေႃႉ တီႈမီးလပ်းၽွႆးၼႆႉၵေႃႈ တီၼင်ႇႁိုဝ်ၵေႃႈ ဢဝ်ထုပ်ႉသႂ်ႇ ၼင်ႇႁိုဝ်မၢၵ်ႇတႅၵ်ႇတေတႅၵ်ႇ ၼင်ႇႁိုဝ်တေမီးယၢမ်းဢွၵ်ႇမႃး ၵေႃႈဢမ်ႇဢွၵ်ႇ။ လုၵ်ႈဢွၼ်ႇမၼ်းဢမ်ႇႁူႉလူး ဝႃႈပေႃးမၼ်းတွႆႇ ဢဝ်မၢၵ်ႇႁိၼ်တွႆႇသႂ်ႇ မၼ်းတေတႅၵ်ႇၼႆ။ ၵမ်းၼၼ်ႉၵေႃႈ လုၵ်ႈၸၢႆးဢွၼ်ႇပိူၼ်ႈ သွင်ၵေႃႉၽူဝ်မေး တီႈဝႃႈလုၵ်ႈၸၢႆးၵေႃႉလဵဝ် တေဢမ်ႇလႆႈႁွႆႈႁၢင်ႈႁေမဵဝ်းၼႆႉ ပီႈၼွင်ႉႁဝ်းၶႃႈ မၼ်းၵေႃႈပႂ်ႉယဝ်ႉပႂ်ႉထႅင်ႈ ႁဵတ်းၼင်ႇႁိုဝ်ပႂ်ႉႁိုင်ၼမ်တၢၼ်ႇ မၼ်းၵေႃႈၸႂ်လမ်မႃးလူး မႃး ၵဝ်တေႁဵတ်းၼႄ ၼႆ။ ၵမ်းၼၼ်ႉၵေႃႈ မၼ်းၶိုၼ်ႈၵႂႃႇ ၶိုၼ်ႈၵႂႃႇယူႇတီႈၽင်ႇႁိုၵ်း ဢၢႆႈသၢမ်ၵေႃႉၼႆႉ မႃးမႅပ်ႇယူႇတီႈငဝ်ႈမႆႉ ယဝ်ႉၵေႃႈ ၸၢႆးၵေႃႉၼႆႉ ၶိုၼ်ႈၵႂႃႇဢဝ်မၢၵ်ႇႁိၼ်ဢၼ်ၵဝ်ႇၼၼ်ႉၼႃႇၶႃႈၼေႃႈ ႁႆႇသႂ်ႇမၢၵ်ႇတႅၵ်ႇၵမ်းလဵဝ်ၶႃႈ။ ႁႆႇၵမ်းလဵဝ်ၵေႃႈ တႅၵ်ႇၵမ်းလဵဝ် ႁဵတ်းႁႂ်ႈၸၢႆးဢွၼ်ႇၵေႃႉၼႆႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼႂ်းတီႈၼၼ်ႈ။ ၼၼ်ႉၵွပ်ႈပိူဝ်ႈဝႃႇသၼႃႇမၼ်းၸၢႆး ဢမ်ႇၵိုင်ႇတၢၼ်ႇတႃႇတီႈတေလႆႈပဵၼ်သၢင်ႇလွင်း ပေႃႈတင်းမႄႈ လုၵ်ႈၸၢႆးဢွၼ်ႇၵေႃႉလဵဝ်ၵေႃႈ လႆႈသုမ်းပႅတ်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ တၢင်းၵျၢင်ႉတၢင်းၵမ်တၢင်းၼပ်ႉယမ် မွင်ပွၵ်ႈမၼ်း ၸႂ်ႈလႆႈဝႃႈ မႃး ၵဝ်မီးၶွင်လီၼႆႉ ၵဝ်မီးလပ်းၽွႆး ၵဝ်မီးမၢၵ်ႇၼပ်ႉ 16 ၸၢတ်ႈလႄႈဢေႃႈ ယိုဝ်းဢမ်ႇဢွၵ်ႇ ပၢတ်ႇဢမ်ႇၶဝ်ႈ တႅင်းဢမ်ႇၶဝ်ႈ ယိုဝ်းတေပၢတ်ႇတေထိူဝ်ၵေႃႈဢမ်ႇၶဝ်ႈ ဢမ်ႇၸႂ်ႈၶႃႈ။ ၵူၺ်းၼႃႇဝႃႈ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ႁဵတ်းႁႂ်ႈႁဝ်းၼၼ်ႉ ၵၢတ်ႇၵႃးၵႂႃႇ ၵဵဝ်ႇလူၺ်ႈလွင်ႈၽေးၶဵၼ်ဢၼ်ႇတရႄႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႃႈပေႃးၸေးလေးပၢၼ်ၵဝ်ႇလႄႈ မႃးၶိုင်ပွင် ႁႂ်ႈပီႈၼွင်ႉတႆးလႆႈၵူဝ်းၵၢႆႇၵၼ်ၶႃႈ။ ၽေးၶဵၼ်ဢၼ်ႇတရႄႇ ၼႂ်းမိူင်းၶူင်းၵၢင် မၼ်းတေၵႂႃႇတေမႃးမိူဝ်ႈလႂ် မၼ်းလႆႈပွင်ႇၸႅင်ႈလႅင်း မၼ်းလႆႈၶိၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ။ မွင်ပွၵ်ႈ မိူဝ်ႈၽွင်းယၢမ်းႁဝ်းလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် ႁဝ်းလႆႈလိုမ်းတူဝ်လိုမ်းၶိင်းႁဝ်းၼႆလႄႈ မၼ်းၵေႃႈတေမႃးဢေႃႈၶႃႈ။ မိူဝ်ႈၵႂႃႇမိူဝ်ႈပႆ မိူဝ်ႈၵိၼ်မိူဝ်ႈယမ်ႉ မိူဝ်ႈၼွၼ်း မိူဝ်ႈတိုၵ်ႉႁဵတ်းယူႇၵေႃႈယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ပဵၼ်တီႈႁဵတ်းႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း တေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၼင်ႇႁိုဝ်ႁဝ်းတေလႆႈလွတ်ႈ ၽေးမိတ်ႈလႅဝ်းၵွင်ႈၵၢင်ႇ ႁဝ်းတေဢမ်ႇလႆႈၺႃးထုပ်ႉပေႃႉႁႅမ်ငႅၼ်းတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီၼႆလႄႈ ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆး ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး လူတ်ႉလႃးၵႃးၶီႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈပဵၼ်တီႈႁၵ်ႉမဵတ်ႉတႃႇဢီးလူ ၶွင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းလႄႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃႇၶူးဝႃးၸဝ်ႈႁဝ်းၶႃႈ ယူႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢၼ်မႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆးလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆးဢေႃႈ ပုၵ်ႈၸေႃႇလႆႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ တၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မိူဝ်းပုၵ်ႈၸေႃႇလႆႈၶႃႈ။ ၶိူင်ႈပွင်ပၼ်ယဝ်ႉ လပ်းၽွႆးလႄႈ မၢၵ်ႇၼပ်ႉ ပီႈၼွင်ႉႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်းဢေႃႈ လႆႈၶႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ တၼ်း တၼ်းဢုင်ႇမႃးၼႃႇ။ လႆႈ လႆႈ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈတိုၵ်းထၢမ်ပေႃႈ ၶႂ်ႈ လုၵ်ႈၶႃႈတေၶီႇလူတ်ႉၼႆဝႃႈ။ မၼ်းပဵၼ် မၼ်းၵိူတ်ႇဝၼ်းတိတ်ႉဢေႃႈ။ တၼင်းၼူၺ်ႇဝၼ်းတိတ်ႉၼႆၼေႃႈ။ ဢေႃႈ မၼ်းပဵၼ်လိူၼ်ၼႆႉ 3 လိူၼ်လႂ်မႃး။ လိူၼ်ၼႆႉဢေႃႈ လိူၼ်ၼႆႉ လိူၼ် 7 ၼႆႉၶႃႈ။ ယဝ်ႉမၼ်း ဢၼ်ၼႆႉ ပဵၼ်ၵူၼ်းၸၢႆးၼႆႉ ၼၢင်းယိင်းလုၵ်ႈ။ ဢေႃႈ ၵူၼ်းၸၢႆးၶႃႈဢေႃႈ။ ၸွင်ႇပႆႇမီးမေးႁိုဝ်။ ဢေႃႈ မၼ်းမီးဢႃႈ တႄႇဝႃႈ မၼ်းလႆႈတႅင်ႇငၢၼ်းၶႃႈ။ မၼ်းၵိူတ်ႇဝၼ်းသင်လႃႇ ဝႃႈတီႈလုၵ်ႈပႂ်ႉႁဝ်းၼၼ်ႉ။ လုၵ်ႈပႂ်ႉၼၼ်ႉ ဝၼ်းသင်ၶႃႈ ပိူၼ်ႈလိုမ်းမႃးၼႆႉ။ လိုမ်းမႃးၼေႃႈ။ လဵဝ်ၵႃးယႂ်ႇၼႆႉ သင်ၶႄႇၶႃႈ။ ဢေႃႈ မၼ်းပဵၼ်ၼၼ်ႉၼႃႇ လူတ်ႉၵဵင်ႇဢေႃႈ။ လူတ်ႉၵဵင်ႇၼႆၼေႃႈ။ ဢေႃႈၶႃႈ။ မၼ်းတေဢဝ်သီသင်လုၵ်ႈ။ မၼ်းပဵၼ်သီၶၢဝ် ၶၢဝ်လမ်ဢေႃႈ။ လႆႈ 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 လႆႈလုၵ်ႈၼႃႇ။ ၶၢဝ်ၼမ်ႁိုဝ် ၼမ်သေ ၶၢဝ်ၼမ်သေလမ်ႁိုဝ်။ ဢေႃႈ မႅၼ်ႈၼႃႇၶႃႈ။ တၢင်းတႂ်ႈပဵၼ်ၶၢဝ် တၢင်းၼိူဝ်လင်ပဵၼ်လမ်။ ဢေႃႈ တၢင်းတႂ်ႈပဵၼ်ၶၢဝ် တၢင်းၼိူဝ်ပဵၼ်လမ် လမ်ဢေႃႈ။ ဢေႃႈ လင်ၶႃးလမ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ။ မိူဝ်ႈၼႆႉ ၸွင်ႇတၼ်းႁိုဝ် မိူဝ်ႈၼႆႉ။ မိူဝ်ႈၼႆႉ တေတၼ်းလီႁိုဝ်ၶႃႈ။ မိူဝ်ႈၼႆႉ ပေႃးတၼ်းၵေႃႈ သိုဝ်ႉမိူဝ်ႈၼႆႉၵေႃႈ လႆႈလီၼႆၼေႃႈ။ ဢေႃႈ မိူဝ်ႈၼႆႉ ၵႃးမၼ်းပႆႇ လူတ်ႉမၼ်းပႆႇမႃးဝႃႈ ဢေႃႈ တေမႃးဝၼ်းထီႉ 12 13 ဢေႃႈ။ ဢဝ်ဝၼ်းထီႉ 15 လႄႈ ၶႅမ်ႉၼႃႇ လိူၼ် 8 မႂ်ႇ ပထမမႂ်ႇ 1 ၶမ်ႈၼၼ်ႉၼႃႇ။ ဢေႃႈ ဝၼ်းထီႉ 15 ၼေႃႈ။ ၶႅမ်ႉၼႃႇ ဝၼ်းထီႉ 15 ၼၼ်ႉၼေႃႈ။ ၼႂ်းၵႄႈၵၢင် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈ ၶႃႈ ၶႃႈ။ ပေႃႈတင်းမႄႈၵေႃႈ ၶိုၼ်ႈၼင်ႈၵႃးပၼ်လုၵ်ႈပႃးၼႃႇ။ မင်ႇၵလႃႇပၼ် ႁႂ်ႈလုၵ်ႈလၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၼေႃႈ။ ဢေႃႈ ၶႃႈ။ ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်ၼႆႉ။ ယူႇၵၢၼ်ႇၽူႈၵဵင်းမႂ်ႇၼႆႉၶႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ တီႈဝတ်ႉၽြႃးသိင်ႇဢေႃႈ။ တႆႈမႃးႁိုင်ယဝ်ႉၼႄလုၵ်ႈ။ တႆႈမိူဝ်ႈလိူၼ်ၽူတ်ႉၼႆႉၶႃႈ။ ဢေႃႈ တႆႈတႃႇသေႇၼေႃႈ။ ဢေႃႈ ၶႃႈ ၶႃႈ။ လႄႈ ယူႇလီမၢၵ်ႈမီးလုၵ်ႈ။ ဢေႃႈ ၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈၶႂ်ႈထၢမ်ဝႃႈ ဢေႃႈ ၶႃႈပုၵ်ႈၸေႃႇတဵၼ်းမႃးတႆႈ တႄႇဝႃႈ ၶႃႈၵေႃႈတေထူဝ်းထၢမ်မၼ်းလႄႈ ၵေႃႈၶႃႈဢမ်ႇလႆႈထူဝ်း ငၢၼ်းၵေႃႈ သုၵ်ႉသၵ်ႉယုင်ႉၼႃႇၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈလႂ်မႃးလႃႇ။ ဝဵင်းၼၼ်ႉ ၸဝ်ႈမႄႈၶႃႈ။ ၼႂ်းလမ်းပုၼ်း ဝဵင်းၸဝ်ႈမႄႈ ယူႇလမ်းပုၼ်းၼႆႉၼေႃႈ လုၵ်ႈၼေႃႈ။ ဢေႃႈၶႃႈ။ တေထၢမ်ဝႃႈႁိုဝ်လႃႇလုၵ်ႈ။ ထၢမ်ဝႃႈ ၶႂ်ႈပုၵ်ႈၸေႃႇတဵၼ်းမႃးတႆႈ မိူဝ်ႈလိူၼ်မူၼ်းၼႆႉၶႃႈၼေႃႈ။ ဢေႃႈ။ တေၼၼ်ႉ မႂ်ႇလူင်းသၵ်း 2 ၼိဝ်ႉၼႆႉၵေႃႈ ၶိင်းၵေႃႈယွႆႉလူင်းႁၼ်ႉ သၵ်းပမၢၼ်ႇ ၵႂၢမ်းမိုဝ်းၼႆႉၵၼ်ၼေႃႈ။ ဢေႃႈၶႃႈ။ လႄႈၵေႃႈ ယွႆႉလူင်းသၵ်းၵမ်းၵေႃႈ ႁၢႆပႆယဝ်ႉ လႄႈၵေႃႈ မီးယဝ်ႉၶႃႈ။ ဢၼ်ၼႆႉတႄႉ မီးလွင်ႈသင်ၶႃႈယဝ်ႉၶႃႈ။ ယဝ်ႉၵေႃႈ ဢၼ်ၼႆႉ ၵိူတ်ႇဝၼ်းဢီႈသင်ၶႃႈ။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ဢႃႇသၢၵ်ႈၵႃႈႁိုဝ်လႃႇ။ ၼႃႈၸႃႉ 47 ၼႆႉဢေႃႈၶႃႈ။ ဢိူဝ်ႈ ဢေႃႈၶႃႈ။ ယဝ်ႉၵေႃႈ ဢၼ်ၼႆႉ ၸိုဝ်ႈတင်းပေႃႈတင်းမႄႈၼႆႉလႄႈ ပေႃႈပဵၼ်ဝၼ်းပုတ်ႉ လုၵ်ႈပဵၼ်ဝၼ်းတိတ်ႉၼႆၶႃႈ။ ၶႃႈပဵၼ်ဝၼ်းဢင်းၵၢၼ်းၼႆၶႃႈ။ ဢေႃႈ သၢမ်ၵေႃႉ ပေႃႈမႄႈလုၵ်ႈၼႃႇ။ ဢေႃႈၶႃႈ။ ၵေႃႈလုၵ်ႈႁဝ်းၼၼ်ႉ ဢႃႇသၢၵ်ႈၵႃႈႁိုဝ်လႃႇၼၼ်ႉ။ ၼႃႈၸႃႉ 18 ဢေႃႈၶႃႈ။ 18 ပဵၼ် ၶႃႈၵေႃႈဢမ်ႇလႆႈထၢမ်ပေႃႈၼေႃႈၶႃႈ ဝႃႈပဵၼ်ၸဝ်ႈသၢင်ႇၼႆႉ တေတႅမ်ႈၸိုဝ်ႈသႂ်ႇလႆႈယူႇၶႃႈႁႃႉ။ ပဵၼ်သင် လႆႈ ပဵၼ်သင်ၶႃႈၼႃႇ။ မိူဝ်ႈလဵဝ်ပဵၼ်ၸဝ်ႈသၢင်ႇယူႇတီႈၵျွင်းၼႃႇ။ ဢေႃႈၶႃႈ ပေႃးပဵၼ်ဝၼ်းတႆႈပႅတ်ႈၵေႃႈ ၶႃႈၵေႃႈတႅမ်ႈသႂ်ႇၸိုဝ်ႈၶဝ် ၸၢင်ႈၸုမ်ႇယူဝ်းယူဝ်း လႆႈလီ လႆႈလီၶႃႈၼႃႇ။ ဢမ်ႇပဵၼ်သင် ၸဝ်ႈသၢင်ႇၵေႃႈတႆႈလႆႈၼေႃႈ။ ယဝ်ႉၵေႃႈ ယဝ်ႉၵေႃႈ ၼႂ်းၼၼ်ႉ သၢမ်ၵေႃႉ ပေႃႈမႄႈလုၵ်ႈ တႆႈလႅမ်ႈၸေးၽိူၵ်ႇၼႆ ၸေးလိူင် တီႈမၼ်းယွႆႉၼႃႇ။ ၸေး ၼႃႈၸႃႉပဵၼ်ၸေးၶၢဝ်ၶႃႈ။ ၸေးၶၢဝ်ၼၼ်ႉၼႆၼေႃႈ။ မၼ်း ဢေႃႈၶႃႈ ဢၼ်ၼႆႉၼႃႇ တီႈၵေႃႉတီႈပဵၼ်လုၵ်ႈႁဝ်းၼၼ်ႉၼႃႇ ၸိူင်ႉၼင်ႇဝႃႈ မၼ်းမီးငိုၼ်းဢိတ်းဢိတ်းဢွၼ်ႇဢွၼ်ႇၵေႃႈယဝ်ႉ ၸႃႉၸိူဝ်းၼႆႉၼႃႇ ယႃႇပေၵိုင်ႉၵၢင်ႉပၼ်ၽႂ်ႁိမ်ၼႃႇ။ ဢေႃႈ ၶႃႈ။ ပိူၼ်ႈတေၶႂ်ႈႁိမ်ၸိူင်ႉၼၼ်ၸိူင်ႉၼၼ် တႆးၵေႃႉတႆးသေႇၼႆ ၸိူင်ႉၼႆ ႁိမ်ဢဝ်ၵေႃႈလႆႈယၢပ်ႇၸႂ်ၸွမ်းၼႃႇ။ ဢေႃႈၶႃႈ။ ဢၼ်ၼၼ်ႉ တႃႇလုၵ်ႈႁဝ်းၶႃႈ။ ၵူၺ်းၼႃႇ တႃႇမႄႈမၼ်းၼႆႉ ယႃႇပေၸႂ်ပိတ်းၸႂ်ပွတ်းၼႃႇ။ ဢေႃႈၶႃႈ။ ယႃႇပေၸႂ်လမ်ႁႅင်း ပေႃးၸႂ်လမ်ယဝ်ႉ မၼ်းတေမႃးၵႅတ်ႇပႅတ်ႈတင်းၸူၵ်ႈလၢပ်ႈငိုၼ်းၶမ်းႁဝ်းၼေႃႈ။ ပေႃးႁဝ်းဢမ်ႇၸႂ်လမ်ယဝ်ႉ ၽၵ်းတူၸူၵ်ႈလၢပ်ႈႁဝ်း မၼ်းတေၽုၺ်ႇပၼ်ႁဝ်းၼႃႇ။ ဢေႃႈၶႃႈ။ ႁဵတ်းၸႂ်ၵဵဝ်ႇၸႃးလႃႈ ၵဵဝ်ႇၸႃးလႃႈ ဢသၢၵ်ႈႁဝ်းတေထိုင်ဢၼ်ၼႆႉယဝ်ႉၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ တႄႇၼႂ်းမိူဝ်းၼႃႈၼေႃႈ။ ဢေႃႈၶႃႈ။ သုတ်းတီႈၵမ်းမၼ်းတၢင်းၶႃႈတႄႉ တီႈပုၵ်ႈၸေႃႇမႃးတႆႈဝၼ်းသုၵ်း လႆႈၶႅမ်ႉၼႃႇၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ ဢၼ်ၼႆႉ ပိူၼ်ႈပၼ်ဢတိၵ်ႈၼမိၵ်ႈဢလုၵ်ႈ ဢၼ်လႂ်တၢၼ်ႇလီၵႄႈၶႆ ဢၼ်လႂ်တၢၼ်ႇလီၽင်သတိၼႆၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီပၼ်ႁႅင်းၸႂ်ၼႃႇ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈ။ မႂ်ႇသုင်ၶႃႈ။ ယိၼ်းလီၸူမ်းႁႃ ယိင်းၼၢင်းၵၢင်ၶဝ် ထိမ်သိင်ႇဝႆႉၶိူဝ်းၽိတ်းတိၼ်ၼမ် ၶိူဝ်းၽိတ်းတိၼ်ၼမ်။ သင်ၸၢင်ႈပဵၼ်လႆႈၸိူဝ်းမႄႈႁိူၼ်းယဝ်ႉ ၸိူဝ်းတႆးယဝ်ႉ။ ပေႃးဝႃႈတၢင်းဢၢႆၶႃႈၼႃႈ ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းၸွမ်းၵုင်ႇၵႂၢမ်း ၼွမ်းဝႆႈၶွပ်ႈၶုၼ် မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉၶႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းတိၵ်ႉတွၵ်ႉပႃး PANKAO ၶႃႈ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၢၼ်း ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈၶႃႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ၼႂ်းၽွင်းယၢမ်းလိူၼ်ၸဵတ်းလွင်ႈၶႃႈဢေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေမီးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 9 လိူၼ် 7 လွင်ႈ 9 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 10 လိူၼ် 7 လွင်ႈ 10 ၶမ်ႈ ၵျႃႇသပတေး ဝၼ်းၽတ်း တီႈ 11 လိူၼ် 7 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ် 7 လွင်ႈ 12 ၶမ်ႈ ၵွပ်ႈပိူဝ်ႈဝႃႈ လိူၼ် 7 ပဵၼ်လိူၼ်ၵိၵ်ႈ ပေႃးလပ်းတေလပ်းၵူပ်ႉ လပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈ တေၼင်ႈၽိူၵ်ႇဢၢင်ႇၶၢဝ် လွႆၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢုၼ်ႇပိူဝ်ႉ တႆႈပႅတ်ႈၵၼ်ၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ တႆႈဢဝ်ၶိုၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼၼ်ႉ တႆႈဢဝ်ၶိုၼ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ လပ်းၽွႆး ၽယွင်း မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသႅင်ႇသူတ်းသႂ် တီႈပီႈၼွင်ႉႁဝ်းၶႃႈ ၵႂႃႇၵၢတ်ႇၵႂႃႇၵျႃႇၵၼ်ၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႉၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႇလူတ်ႉလႃးၵႃးၶီႇ ထူင်ပႅၵ်ႉတိူဝ်ႇပႅၵ်ႉ သွင်ၵေႃႉၽူဝ်မေး ၼင်ႇႁိုဝ်တေဝႆႉႁွမ်သိမ်း ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ သီၵေႃႈပဵၼ်ပုၼ်ႈဢယေးယႂ်ႇ ၼႂ်းၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း ၵူၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ တေလႄႉၵၼ်သုင်းသွင်ႇၸႂ်ႉ သီလႅင်ၶႃႈ လႅင်ၼုမ်ႇလႅင်ထဝ်ႈ ယူႇၼႂ်းဢႃႇၼႃႇဢမ်းၼၢတ်ႈဝႃႇသၼႃႇတင်းသဵင်ႈ သုၼ်ႇလပ်ႉၸူၵ်ႈလပ်ႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁႃၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈ မူၼ်ႈၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈလႄႉၵၼ် သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း၊ ဢမ်ႇလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ပၢႆၽေႃးၵူၼ်းတၼင်းၼူၺ်ႇဝၼ်းတိတ်ႉ ၼႂ်းပီၵေႃးၸႃႇ 1388 ၶုၼႆႉ ပဵၼ်ၽူႈတီႈမီးၼၢမ်ႇလုၵ်ႈဝၼ်းဢူၼ်ႈပိူဝ်ႉ တေႁဵတ်းသင်ၵေႃႈ ၶုၵ်းၶူၼ်ႉဝူၼ်ႉသွၼ်ႉတွၵ်ႇ တိူင်ႇပၢင်ႇ တေႃႇၵေႃႉတီႈပိူၼ်ႈမီးပိင်ႇၺႃႇ တၢင်းႁူႉတၢင်းမေႃ ၼႂ်းလွင်ႈတီႈႁဝ်းၶႃႈတေလူင်းမိုဝ်းႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉသုမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ တီႈႁိူၼ်းၼွင်ႉယိင်းသၢဝ်ၶမ်းၽူင်း တွႆႇသၢႆမၢႆၽူင်း တွင်ႈထၢမ်ၵၼ်လႆႈ ၶိၼ်းၵၼ်လႆႈ။ ပီႈၼွင်ႉတၢင်းၵွင်းမုင်ႈမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တေမႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၼ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉဢမ်ႇလီၵၢတ်ႈလီၵျႃႇ တႃႇဝုၼ်ႇပုၼ်ႈၽွၼ်း ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ပေႃးထိုင်ၽွင်းယၢမ်းလိူၼ်လွင်ႈမႃး ႁူပ်ႉထူပ်းၺႃးလိူၼ်လပ်း ပိူၼ်ႈလႄႉၵၼ်သၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ပီမႃႉၶၢမ်ႇၼႂ်းပီၵေႃးၸႃႇ 1388 ၶု ပီမႃႉပီၼႆႉဢေႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ပွၵ်ႈတႃႁူးဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉလႄႈ ဝၼ်းသွၵ်ႉၵျႃႇဝၼ်းသုၵ်း ယႃႇပေလႆႈၵၢတ်ႈလႆႈၵျႃႇ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တၢင်းပဵၼ်ယူႇၼႂ်းမိူင်းၵူၼ်းၶႃႈ။ မွင်ၵေႃႉ ဢမ်ႇလႆႈႁၢင်ႈႁႅၼ်းႁႅင်းဝႆႉထႃႈ ပၢၼ်ၵူၼ်းႁဝ်းၶႃႈ လႆႈလူႉႁၢႆတၢႆပႅတ်ႈၵၼ် လႆႈတူၵ်းတၢင်းလူႉတၢင်းသုမ်း ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပေႃးလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈပေႃးလႆႈၽၢၼ်လုၵ်ႈလၢၼ် မိူင်းၶူင်းၵၢင် ပေႃးလႆႈၽၢၼ်ဢုၵ်ႉၸႃႇပိၵ်ႉၸေး ၽူဝ်မေးပေႃးလႆႈတႅၵ်ႇယၢႆႈယုင်ႈယၢႆႈ ပေႃးလႆႈပၢႆႈပႅတ်ႈၵၼ်ၸႃႉ ၸိူဝ်းၼႆႉ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈၼႆလႄႈ ထိုင်ၽွင်းယၢမ်းလိူၼ်လွင်ႈလိူၼ်လပ်းမႃး ၵျိူဝ်းၸႃးႁႂ်ႈလႆႈၶတ်းသီသုၵ်ႈသူၺ်ႇလၢင်ႉတၢင်းတီႈဢမ်ႇလီ ႁႂ်ႈလႆႈလပ်းမွတ်ႇသုတ်းသဵင်ႈၵႂႃႇ ၸွမ်းဝၼ်းလိူၼ်လပ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်း ပေႃးၸေးလေး တေၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင်ႇဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသိၼ်ဝၼ်းၽြႃးသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၼေႃႈ။ ပဵၼ်ဝၼ်းဢထမီပုၵ်ႉၸေႃႇ ဝၼ်းသၢင်းၵျူဝ်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈၼေႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေႈ မီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၶွင်လီဝဵင်းလၢင်းၶိူဝ်း ယူႇတီႈသႅင်ႇၼၢင်းၼၢင်းလၢင်းၶိူဝ်းၼၼ်ႉၶႃႈ။ မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ တႆႈဝၼ်းတီႈ 14 လႄႈ 15၊ 14 တႆႈပႅတ်ႈ၊ 15 တႆႈဢဝ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးဢေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးပဵၼ်လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႇၵုင်ႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉလူင်းမိုဝ်းႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇတေၼႃႈ ႁိူၼ်း လိူၼ်ၵိၵ်ႉၶိူဝ်းတႆးႁဝ်း ဢမ်ႇႁဵတ်းၵၼ်ယူႇယဝ်ႉ ပုၼ်ႉဢႃႈ တေလႆႈထႅင်ႈၵမ်းၵေႃႈ ဢွၵ်ႇဝႃႇလိူၼ် 12 ပုၼ်ႉဢႃႈၼေႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉမၼ်းၼမ်ႉလူင် တေႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ၼၼ်ႉၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး မိူဝ်ႈၽုၵ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ တေလႆႈႁူပ်ႉၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ ၽီၵိၼ်ပဵတ်းၶႃႈ။ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ မဝ်ၵႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်း ၵႅၼ်ႇၼမ်ႉၼဵင်ႈလူး။ မၼ်းၵႅၼ်ႇၵၼ်ဝႃႈ တေၼႃႈႁိူၼ်းဝႃႈ ႁဵတ်းၵႂႃႇႁဵတ်းမႃး ပေႃႈၼၢင်းယိင်း ၵႆႉလႆႈလူႉႁၢႆတၢႆပႅတ်ႈ ဢမ်ႇၼၼ်ၵေႃႈ ၸပ်းယေႃးၵႃႇၶၢၼ်ၸႂ် ပဵၼ်တၢင်းၶၢၼ်ၸႂ် ယူႇတီႈႁူင်းယႃသေးယူင်ႇၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းပႅတ်ႈပႃး ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈၵေႃႈဢမ်ႇလႄႇၵၼ်ယူႇယဝ်ႉၶႃႈ။ ၸိူဝ်းၸၢတ်ႈတေၵႂႃႇပုၵ်ႉၸေႃႇတဵၼ်းမႃးဝႆႉ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ဢေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈတွၼ်း ပုၼ်ႈၽွၼ်းသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈထွင်ႇပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ သဵၼ်ႈတၢင်းပႆၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဝၼ်းဝူင်ႈလိူၼ်ပီလႂ် တေလႆႈၵျၢမ်ႇမႃးၶတ်းၸႂ် တီႈပဵၼ်ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၽွၼ်းလီသေလႄႈ ႁႂ်ႈပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ႁႂ်ႈလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။